ပေႃႈသြႃႇတိုၼ်းလီ ၸႅၵ်ႇၽႄလၢပ်ႈပဵၼ်သွင်မဵဝ်း ထွမ်ႇတင်းၼႆႉၶႃႈ။ ပဵၼ်လၢပ်ႈတႄႉ လႄႈ လၢပ်ႈလွႆး။ လၢပ်ႈတႄႉၼၼ်ႉ ပဵၼ်တၢင်းၶတ်းၸႂ်ၶွင်ႁဝ်း။ ပေႃးႁဝ်းပဵၼ်ၵူၼ်းၵႆႉ ပဵၼ်ၵူၼ်းမီးတၢင်းယိူင်းဢၢၼ်း မီးၼမ်ႉၵတ်ႉ မီးပၵ်းပိူင်ငဝ်းလၢႆးၶႅမ်ႉ ငိုၼ်းၶမ်းၵေႃႈ တေလႆမႃး ၽုတ်းဢွၵ်ႇမႃး လႆလင်ႇထၢင်ႇမႃး ဢမ်ႇၶၢတ်ႇသၢႆ။ တွၼ်ႈတႃႇလၢပ်ႈလွႆးၼၼ်ႉ ယူႇတီႈၸူဝ်ႇၸတႃႇ ဝႃႈပီလႂ် လိူၼ်လႂ် ၸူဝ်ႇၶွင်ႁဝ်းတေလီၶိုၼ်ႈ။ မိူၼ်ၼင်ႇ ၵၢမ်ႇၸၢမ်းၵၢမ်ႇ ထူဝ်းထီႇ ႁိုဝ် သိုဝ်ႉ 2D 3D ထီႇသွင်တူဝ် ထီႇသၢမ်တူဝ် ပွင်ႇဝႃႈပဵၼ်လၢပ်ႈလွႆး။ ပေႃးႁဝ်းသိုဝ်ႉၵူႈပၢတ်ႈၵူႈပၢတ်ႈ တိုဝ်ႉတၢင်းတီႈတေသုမ်းငိုၼ်းသုမ်းၶမ်းၼၼ်ႉ ၼမ်လိူဝ်လႆႈ။ ၵူၺ်းပေႃးသိုဝ်ႉၵႃႈလိူၼ်တီႈႁဝ်းၸူဝ်ႇလီလီ ပီတီႈႁဝ်းမီးၵိင်းၵၢမ်ႇလီပွၵ်ႉထီႇ ႁိုဝ် လိူၼ်လႂ်တီႈႁဝ်းမီးၵိင်းၵၢမ်ႇလီပွၵ်ႉထီႇ ငိုၼ်းၶမ်းၵေႃႈ ၸၢင်ႈတေပဵၼ်ၶွင်ႁဝ်းလႆႈ။ လူဝ်ႇလႆႈသႂ်ႇၸႂ်ႁူင်းၸုၺ်ႉၶွင်ဢွင်ႈတီႈ ၶွင်တီႈႁဝ်းယူႇၼၼ်ႉၸွမ်းၼႆၶႃႈဢေႃႈ။ ပေႃးႁဝ်းၵႂႃႇတႅပ်းတူၼ်ႈမႆႉ ၶုတ်းလိၼ် မႄးႁိူၼ်း သုၵ်ႉယုင်ႈယႃႈၽၢႆႇႁၢႆႉ ၶွင်ပီလႄႈပီ ႁိုဝ် လိူၼ်လႄႈတင်းလိူၼ် ၸူဝ်ႇႁဝ်းၵေႃႈတေဢမ်ႇလီလႆႈၶႃႈ။ ထိုင်ဝႃႈ ၶၢဝ်းယၢမ်းတီႈႁဝ်းလႆႈၵႂႃႇၸူးတူၺ်း ပဵတ်ႇတႃႇႁႃႈထၢတ်ႈယဝ်ႉ ၼႂ်းပေႇၵျၢမ်းႁေႃးဝႃႈ ၸူဝ်ႇႁဝ်းတေမီးၵိင်းၵၢမ်ႇလီပွၵ်ႉထီႇဢေႃႈ ၼႆၵေႃႈယဝ်ႉ လွၵ်းလၢႆးတႃႇတေၵႄႈလိတ်ႈ တႃႇႁႂ်ႈၸူဝ်ႇႁဝ်းပွၵ်ႈမႃးလီၶိုၼ်ႈဝႆးဝႆးၼၼ်ႉ လူဝ်ႇလႆႈလၢင်ႉႁႅင်းထၢတ်ႈဢမ်ႇလီဢွၵ်ႇပႅတ်ႈၼႆၶႃႈဢေႃႈ။ ႁွင်ႉငၢႆႈငၢႆႈဝႃႈ လၢင်ႉႁႅင်းထၢတ်ႈပႅတ်ႈၼႆၶႃႈဢေႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ။ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။